မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈၵူတ်းလၢႆႉ ၵူတ်းသပ်ႉသၶရၢႆႉပၼ်ၶွင်ယူႇထုပ်ႉၶႃႈ ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 1 ၶမ်ႈ ပီတႆး 2115 ၼီႈ တူၵ်းမႅၼ်ႈၼႂ်းဝၼ်းပုတ်ႉၼႆၶႃႈလႄႈ တေဢဝ်တင်းသွင်ႁူဝ်ၶေႃႈၶၢဝ်ႇသေ မႃးတွၵ်ႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမဝ်းၵမ် ဢၼ်ႁဵတ်းဢွၵ်ႇတီႈမိူင်းတႆး 4 လၢၼ်ႉမဵတ်ႉလႄႈ ယႃႈဢၢႆႉသ် 130 ၵီႇလူဝ်ႇၵရမ်ႇ။ ၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမဝ်းၵမ် ဢၼ်ႁဵတ်းဢွၵ်ႇတီႈမိူင်းတႆး ယႃႈမႃႉ 4.3 လၢၼ်ႉမဵတ်ႉ၊ ယႃႈဢၢႆႉသ် 130 ၵီႇလူဝ်ႇၵရမ်ႇ၊ ယႃႈၶေႇတႃႇမိၼ်ႇ 2 ၵီႇလူဝ်ႇၵရမ်ႇ၊ ၵွင်ႈသီႇလဝ်း မၢၵ်ႇၵွင်ႈတင်းၼမ်လႄႈ ၵူၼ်းၵႃႉၶၢႆယႃႈမဝ်းၵမ် ႁႃႈၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 14 ၶမ်ႈ ပီတႆး 2115 ၼီႈ ၸဝ်ႈၼႃႈတီႈထႆး သပ်းလႅင်းၸႅင်ႈၶၢဝ်ႇဝႃႈ တီႉၺွပ်းလႆႈယႃႈမဝ်းၵမ် တီႈၸႄႈဝဵင်းၵဵင်းႁၢႆး မိူင်းထႆးပွတ်းႁွင်ႇ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်း မိူင်းတႆးပွတ်းဢွၵ်ႇလႄႈ တီႈၸႄႈတွၼ်ႈဢယုတ်ႉထယႃးၼၼ်ႉၼႆယဝ်ႉ။ တီႈၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇ ဢၼ်တိတ်းၸပ်းၵၼ်တင်း မိူင်းတႆးပွတ်းဢွၵ်ႇၼၼ်ႉ ၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမဝ်းၵမ် ၼိူဝ်လူတ်ႉၵႃး ၽူႈၸွႆႈၵၢၼ်ပူႇၵၢင်ႉဝၢၼ်ႈ ဢိူင်ႇမႄႈၾႃႉလူင် ၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆး ယႃႈမႃႉ 3.8 လၢၼ်ႉမဵတ်ႉ၊ ယႃႈၶေႇတႃႇမိၼ်ႇ 2 ၵီႇလူဝ်ႇၵရမ်ႇ၊ လူတ်ႉၵႃးၼိုင်ႈလမ်း၊ ၵူၼ်းၵႃႉၶၢႆယႃႈသွင်ၵေႃႉလႄႈ ၵွင်ႈၼိုင်ႈလဝ်း ႁူမ်ႈပႃးမၢၵ်ႇၵွင်ႈတင်းၼမ် တီႈလႅၼ်လိၼ်တႆးထႆးၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၸွမ်းၼင်ႇလႆႈႁပ်ႉၸႅင်ႈလၢႆးငၢၼ်း တီႈၵူၼ်းၼႂ်းပိုၼ်ႉတီႈသေ ၸဝ်ႈၼႃႈတီႈထႆးၶဝ် ၵူတ်ႇထတ်းႁိူၼ်းလင်ၼိုင်ႈ တီႈၸႄႈဝဵင်းဝၢင်းၼွႆႉ ၸႄႈတွၼ်ႈဢယုတ်ႉထယႃးသေ လႆႈယႃႈမႃႉ 5 လၢၼ်ႉမဵတ်ႉ၊ ယႃႈဢၢႆႉသ် 130 ၵီႇလူဝ်ႇၵရမ်ႇ၊ လူတ်ႉၵႃးသၢမ်လမ်း၊ ၵွင်ႈသႅၼ်း AK-47 ၼိုင်ႈလဝ်း၊ သႅၼ်း M16 ၼိုင်ႈလဝ်း ႁူမ်ႈပႃးမၢၵ်ႇၵွင်ႈလႄႈ ၵူၼ်းၵႃႉၶၢႆယႃႈမဝ်းၵမ် သၢမ်ၵေႃႉၼႆယဝ်ႉ။ ၸွမ်းၼင်ႇၸဝ်ႈၼႃႈတီႈထႆး လၢတ်ႈၼႄတီႈသိုဝ်ႇၶၢဝ်ႇထႆးလၢတ်ႈၼၼ်ႉ ၵူၼ်းၵႃႉၶၢႆယႃႈမဝ်းၵမ် ဢၼ်တီႉၺွပ်းလႆႈပွၵ်ႈၼႆႉ ပဵၼ်ၵူၼ်းၵႃႉၶၢႆယႃႈ ဢၼ်တေႃႉယႃႈမဝ်းၵမ် တီႈမိူင်းတႆး ၵမ်ႈၼမ်လုၵ်ႉတီႈသၢမ်ၸဵင်ႇၶမ်း လႅၼ်လိၼ်တႆးထႆးလၢဝ်း တိတ်းၸပ်းၵၼ် ဢဝ်မႃးၶၢႆၼႂ်းမိူင်းထႆးသေ ၵႃႈၶၼ်မၼ်းတင်းမူတ်း တူၵ်းမႅၼ်ႈသၢင်ႈငိုၼ်းထႆးယူႇ 1000 လၢၼ်ႉပၢႆၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းမိူင်းဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇသိုၵ်း SSPP ၼၼ်ႉ လူႉသဵင်ႈၵၢမ်ႇၵႂႃႇၵေႃႉၼိုင်ႈ။ ၵူၼ်းမိူင်းဝၢၼ်ႈၵုင်းပဝ်း သီႇၵေႃႉ ဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇၸုမ်းသိုၵ်း SSPP ၼၼ်ႉ တႃႇၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးလူၺ် ဢႃႇယု 30 ပီ ၵွပ်ႈပိူဝ်ႈၸၢၵ်ႈမၢၵ်ႇတိူဝ်ႉၶဝ်ႈတႂ်ႈဢူၵ်းၽၢႆႇသၢႆႉ မၢတ်ႇၸဵပ်းႁၢဝ်ႈႁႅင်းလႄႈ ဢမ်ႇၶၢမ်ႇလႆႈတၢင်းၸဵပ်းသႅပ်ႇသေ လႆႈလူႉသဵင်ႈၵႂႃႇတီႈႁူင်းယႃဝဵင်းမိူင်းၵိုင် မိူဝ်ႈဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 ဝၼ်းလိူၼ် 10 လပ်း ပီတႆး 2115 ၼီႈ ယၢမ်းၵၢင်ဝၼ်း 12 မူင်း 15 မိၼိတ်ႉၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 14 ၶမ်ႈ ပီတႆး 2115 ၼီႈ တင်ႈတႄႇယၢမ်းၵၢင်ဝၼ်း 11 မူင်း တေႃႇထိုင်ယၢမ်းၵၢင်ၶမ်ႈ 18 မူင်းပၢႆ သိုၵ်းႁူမ်ႈပွင်း ဢၼ်ၸုမ်းသိုၵ်း SSPP/SSA ဢွၼ်ႁူဝ်ၼၼ်ႉ ပိုတ်ႇၼႃႈသိုၵ်း တိုၵ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၵုင်းပဝ်း ဢိူင်ႇပၢင်ႇၵေႇတုသေ ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈၵုင်းပဝ်း 10 လုၵ်ႈပၢႆလႄႈ ႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၺႃးၵူၼ်းမိူင်း မၢတ်ႇၸဵပ်းသီႇၵေႃႉၼႆယဝ်ႉ။ ၵူၼ်းမိူင်းသီႇၵေႃႉ ဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇၸုမ်းသိုၵ်း SSPP/SSA ၼႆႉ ၼိုင်ႈ ၸၢႆးလူၺ် ဢႃႇယု 30 ပီ ၸၢၵ်ႈမၢၵ်ႇတိူဝ်ႉၶဝ်ႈတႂ်ႈဢူၵ်းၽၢႆႇသၢႆႉ လူႉသဵင်ႈယဝ်ႉ။ သွင် ဢေးႁွမ် ဢႃႇယု 15 ပီ ၸၢၵ်ႈမၢၵ်ႇတိူဝ်ႉသႂ်ႇ လင်တိၼ်ၽၢႆႇသၢႆႉ ၶႃလူင်ၽၢႆႇသၢႆႉလႄႈ ၼိဝ်ႉမိုဝ်းၽၢႆႇသၢႆႉ။ ဢေးငိုၼ်း ဢႃႇယု 6 ၶူပ်ႇ ၸၢၵ်ႈမၢၵ်ႇတိူဝ်ႉၺႃး ၽႃႇမိုဝ်းသၢႆႉ။ ဢေးလိၼ်း ဢႃႇယု 30 ပီ ၸၢၵ်ႈမၢၵ်ႇတိူဝ်ႉၺႃး ၶႃလူင်ၽၢႆႇသၢႆႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်တီႈႁွင်ႈၵၢၼ်ပိုၼ်ၽၢဝ်ႇတႆးလွတ်ႈလႅဝ်းၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။